မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 20 လိူၼ်ၸုၼ်ႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸဝ်ႈတႆးႁူမ်ႈႁပ်ႉၼေႃႇ ၸွမ်ၽွင်းလူင်ထႆး ယိုၼ်ႈလၢတ်ႈလွင်ႈၵူၼ်းၵိုၵ်းမိူင်း ၼႆၼၼ်ႉသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ လိူၼ်ၸုၼ်ႇ 15 ပူၼ်ႉမႃးၼႆႉ ပႃႇတီႇၵၢဝ်ႈၵႆ ၼေႃႇၸွမ်ၽွင်းလူင် ၽိထႃး လိမ်းၸရိူၼ်းရတ်ႉ ဝႃႈတီႈၼႃႇယူၵ်ႉ ရတ်ႉထမုၼ်တရီ လူင်းပိုၼ်ႉတီႈ ၶွပ်ႈၵုၼ်းမုၼ် တၢင်ႇပီႈၼွင်ႉၵူၼ်းမိူင်း ၼႂ်းၵဵင်းမႂ်ႇ ဢၼ်လႆႈယွၼ်ႇဝႂ်ၵၢင်ၸႂ် လိူၵ်ႈၽူႈတႅၼ်းသၽႃးၵူၼ်းမိူင်း လႄႈ တီႈလမ်းပၢင်း ဢၼ်ၵူၼ်းမိူင်းဝႆႉဝၢင်းၸႂ်သေ လိူၵ်ႈၵူၼ်းၼႂ်းပႃႇတီႇ ပဵၼ်ၽူႈတႅၼ်းၶဝ်ႈၼႂ်းသၽႃး ၶဵတ်ႇလိူၵ်ႈတင်ႈ ၼႂ်းၸႄႈတွၼ်ႈလမ်းပၢင်းတင်းမူတ်း။ တင်ႈတႄႇဝၼ်းထီႉ 14 လိူၼ်ၸုၼ်ႇ ၽူႈၼမ်းပႃႇတီႇၵၢဝ်ႈၵႆ ၼေႃႇၸွမ်ၽွင်းလူင်ထႆး လူင်းပိုၼ်ႉတီႈ ၼႂ်းၸႄႈတွၼ်ႈလမ်းပၢင်း ပိူဝ်ႈၶွပ်ႈၵုၼ်းမုၼ်ငဝ်း ပီႈၼွင်ႉၵူၼ်းမိူင်း လႄႈ ၵူၼ်းမိူင်းၼႂ်းမိူင်းလမ်းပၢင်း ဢွၼ်ၵၼ်ဢွၵ်ႇမႃးပႂ်ႉႁပ်ႉတွၼ်ႈ ၸဵမ်မိူဝ်ႈပႃႇတီႇၵၢဝ်ႈၵႆ ပႆႇႁွတ်ႈမႃးထိုင်တီႈဝတ်ႉၽြႃးထၢတ်ႈၸေႇတီႇလမ်းပၢင်းလူင်ၵေႃႈ ၵူၼ်းမႃးပႂ်ႉပေႃးတဵမ်ၵႂႃႇသဵင်ႈ ဝႃႈၼႆ။ မိူဝ်ႈႁူဝ်ၼႃႈပႃႇတီႇၵၢဝ်ႈၵႆ ၽိထႃး မႃးထိုင် ၵူၼ်းမိူင်းတင်းၼမ် ဢုမ်ႇသႂ်ႇသတ်ႉၼႅၼ်ႈၵႂႃႇသဵင်ႈ။ ၸုမ်းမႄႈႁိူၼ်းၼုမ်ႇၶဝ် ၶိုင်ႁႅၼ်းႁၢင်ႈၶိူင်ႈ ၸဵမ်မိူဝ်ႈပႆႇမိူင်းပႆႇလႅင်း တႃႇႁပ်ႉတွၼ်ႈ ၼေႃႇၸွမ်ၽွင်းလူင်ၽိထႃး။ ၵူၺ်းၵႃႈ ယွၼ်ႉပိူဝ်ႈၵူၼ်းၼမ်ၼႅတ်ႈတဵမ်ၵႂႃႇသဵင်ႈလႄႈ ဢမ်ႇတၼ်းလႆႈၵႃႈၼႄ ၼေႃႇၸွမ်ၽွင်းလူင်ၽိထႃး။ ၽွင်းၼေႃႇၸွမ်ၽွင်းလူင်ၽိထႃး မႃးႁွတ်ႈဢွင်ႈတီႈ ၼႃႈဝတ်ႉၽြႃးထၢတ်ႈၸေႇတီႇလမ်းပၢင်းလူင်ၼၼ်ႉ မၼ်းၸၢႆးတူင်ႉတၵ်ႉ ပီႈၼွင်ႉမိူင်းလမ်းပၢင်း ၸိူဝ်းမႃးပႂ်ႉတွၼ်ႈႁပ်ႉသေ ၶဝ်ႈၵႂႃႇဝႆႈသႃၽြႃးၸဝ်ႈၽြႃး ၼႂ်းဝတ်ႉၽြႃးထၢတ်ႈၸေႇတီႇလမ်းပၢင်းလူင်။ ထဝ်ႈဝၢၼ်ႈထဝ်ႈမိူင်း ဢဝ်မႆၵုၺ်မႃးမတ်ႉၶေႃႈမိုဝ်း တႃႇပဵၼ်မင်ႇၵလႃႉမူင်းၶူၼ်း။ ဝၢႆးသေၼၼ်ႉ လႆႈၼင်ႈၶီႇလေႃႉမႃႉ ဢၼ်ပဵၼ်ၾၢင်ႁၢင်ႈၾိင်ႈၵိုၵ်းမိူင်းလမ်းပၢင်းၼၼ်ႉ ၵႂႃႇတီႈႁေႃၼႃႇလီႇၵႃႇ ၼႃႇလီႇၵၢင်ဝဵင်းမိူင်းလမ်းပၢင်း။ ၵူၼ်းဝၢၼ်ႈၵူၼ်းမိူင်း မႃးႁပ်ႉတွၼ်ႈ ၵပ်ႉၼႅတ်ႈသတ်ႉတဵမ်ၵႂႃႇသဵင်ႈ။ ၽိထႃး ႁူဝ်ၼႃႈပႃႇတီႇၵၢဝ်ႈၵႆ လႄႈ ဝႃႈတီႈၸွမ်ၽွင်းလူင်ထႆး ၵေႃႉထီႉ 30 လၢတ်ႈၵႂၢမ်းၶွပ်ႈၸႂ် ယိၼ်းၸူမ်းထိုင် ပီႈၼွင်ႉမိူင်းလမ်းပၢင်း ဢၼ်ဝႆႉဝၢင်းၸႂ်သေ လိူၵ်ႈၵူၼ်းၶွင်ပႃႇတီႇၵၢဝ်ႈၵႆ ၶဝ်ႈသူႇသၽႃးၵူၼ်းမိူင်း ပဵၼ်တူဝ်တႅၼ်း လႄႈ ပဵၼ်ပၢၵ်ႇသဵင်ပၼ် ပီႈၼွင်ႉၵူၼ်းမိူင်းလမ်းပၢင်း။ ထိုင်မႃးယၢမ်းဝၢႆးဝၼ်းၵေႃႈ ၸုမ်းၸိူဝ်းပႃႇတီႇၵၢဝ်ႈၵႆ ဢၼ်ၽိထႃးဢွၼ်ႁူဝ် ႁွတ်ႈၽႅဝ်ၸႄႈတွၼ်ႈဝဵင်းလမ်းပုၼ်း ၶွပ်ႈၸႂ်ၶွပ်ႈၶုၼ်း ပီႈၼွင်ႉဝဵင်းလမ်းပုၼ်း တီႈငဝ်ႈငုၼ်းသုၼ်ၵၢင်ဢႅဝ်ႇတွင်ႈတဵဝ်ႈ တီႈၶူဝ်တႃႈၶမ်ႈ တေႃႇၼႃႈၽုင်ၵူၼ်းမိူင်း ဢၼ်မႃးပႂ်ႉႁပ်ႉတွၼ်ႈ သတ်ႉၼႅၼ်ႈတဵမ်လူၼ်ႉပိုၼ်ႉတီႈ။ ဝၼ်းထီႉ 15 လိူၼ်ၸုၼ်ႇ မၼ်းၸၢႆးႁွတ်ႈထိုင်ၸႄႈတွၼ်ႈၵဵင်းမႂ်ႇသေ ၶဝ်ႈႁူပ်ႉၽူႈၵဵဝ်ႇၶွင်ႈၵၢၼ်ဢႅဝ်ႇတွင်ႈတဵဝ်ႈ ၵၢၼ်မၢၵ်ႈမီး ၽူႈယႂ်ႇၵူၼ်းလူင် ပွၵ်ႉဢိူင်ႇ ၽၢႆႇႁူင်းၵၢၼ် ၽၢႆႇၸတ်းၵၢၼ်ႁႄႉၵင်ႈၵႂၼ်း PM 2.5 ႁူမ်ႈတင်းမုၵ်ႉၸုမ်းၸၢဝ်းၶိူဝ်းၼႂ်းမိူင်းထႆး။ မၼ်းၸၢႆးလႆႈထွမ်ႇဢၼ်ၸုမ်းၸၢဝ်းၶိူဝ်း ဢုပ်ႇၼႄလွင်ႈပၼ်ႁႃ ဢၼ်လႆႈႁူပ်ႉထူပ်း ပၼ်ႁႃပႃႇထိူၼ်ႇမူၺ်ႉလူႉ၊ ပၼ်ႁႃတီႈလိၼ်ၽုၵ်ႇသွမ်ႈ၊ ပၼ်ႁႃပၢႆးမၢၵ်ႈမီး ပၢႆးယူႇလီ ပၢႆးပိင်ႇၺႃႇ လႄႈ လွင်ႈသုၼ်ႇလႆႈၵူၼ်းၵိုၵ်းမိူင်းၸိူဝ်းၼႆႉ။ ၼႂ်းၼၼ်ႉ မီးၼၢင်းယိင်းဢွၼ်ႇသၢဝ်တႆးၵေႃႉၼိုင်ႈ လုၵ်ႉလၢတ်ႈၼႄလွင်ႈၸွမ်ၽွင်းလူင်ၽိထႃး လိမ်းၸရိူၼ်းရတ်ႉ ၵဵဝ်ႇၵပ်းပၼ်ႁႃၵူၼ်းၸၢဝ်းၶိူဝ်းၼႂ်းမိူင်းထႆး ၸၢတ်ႈၽၼ်း ၸိူဝ်းဢမ်ႇလႆႈဢမ်ႇပႆႇလႆႈၵူၼ်းၵိုၵ်းမိူင်း သၼ်ၶျၢတ်ႈ ႁူပ်ႉထူပ်းလွင်ႈယၢပ်ႇၽိုတ်ႇ။ တူဝ်ယၢင်ႇတူဝ်မၼ်းၼၢင်း ဢႃႇယု 23 ပီ တိုၵ်ႉႁဵၼ်းယူႇၼႂ်းၸၼ်ႉၸွမ် ၼႂ်းမိူင်းထႆးတီႈၼိုင်ႈ။ မၼ်းၼၢင်းၶၢတ်ႇႁၢမ်းသုၼ်ႇလႆႈ ဢမ်ႇမီးလွင်ႈထၢင်ႇႁၢင်ႈၵႂႃႇမႃးသဝ်း တၵ်းလႆႈယွၼ်းဝႂ်ဢၼုၺၢတ်ႈၶွင်ႉဢွၵ်ႇၼွၵ်ႈပိုၼ်ႉတီႈ ၵူႈၵမ်း ၸိူဝ်းၼႆႉ ပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇၸၢတ်ႈပၢၼ်မၼ်းၼၢင်း။ မၼ်းၼၢင်းလၢတ်ႈဝႃႈ လွင်ႈၸိူင်ႉၼႆ ဢမ်ႇၸႂ်ႈမၼ်းၼၢင်းၵေႃႉလဵဝ်လႆႈႁူပ်ႉထူပ်း၊ ၵူၼ်းၸိူဝ်းတိုၵ်ႉႁၢမ်းသုၼ်ႇလႆႈသေ လႆႈႁူပ်ႉထူပ်း တိုၵ်ႉမီးတင်းၼမ်လႄႈ ၶႂ်ႈႁႂ်ႈၼေႃႇၸွမ်ၽွင်းလူင် ထွမ်ႇငိၼ်းသေ ဢဝ်ဝူၼ်ႉၶႆႈၸႂ်ဝႆႉပၼ် တႃႇၵႄႈလိတ်ႈ ဝႃႈၼႆ။ ပၼ်ႁႃၵူႈလွင်ႈလွင်ႈ ဢၼ်ၸုမ်းၸၢဝ်းၶိူဝ်းၽႂ်ၼႂ်းမိူင်းထႆး လၢတ်ႈၼႄတီႈပၢင်ႁူပ်ႉထူပ်းၼၼ်ႉ ၶုၼ်ၽိထႃးယင်းလၢတ်ႈဝႃႈ မၼ်းၸၢႆးၶဝ်ႈၸႂ်ပွင်ႇၸႂ် ၽၢႆႇၼိုင်ႈ မၼ်းၸၢႆးၵေႃႈ မိူဝ်ႈယူႇမိူင်းၼွၵ်ႈ ၵႂႃႇႁဵၼ်းလိၵ်ႈမိူင်းဝၼ်းတူၵ်းၼၼ်ႉ ယၢမ်ႈယူႇၸွမ်းၸၢဝ်းၶိူဝ်းၵူၼ်းပိုၼ်ႉမိူင်းမႃးလႄႈ လွင်ႈဝႃႈ ၸၢဝ်းၶိူဝ်းၶဝ် မႅတ်ႇပႅင်းပႂ်ႉပႃးႁၵ်ႉသႃ ၾိင်ႈႁိတ်းႁွႆႈၶိူဝ်းၵူၼ်းၸဝ်ႈၵဝ်ႇၵႃႈႁိုဝ် ဢၼ်ဝႃႈၼၼ်ႉ ဢမ်ႇမီးသင်မႃးတႅၵ်ႈလႆႈ ဝႃႈၼႆ။ ၸိူင်ႉႁိုဝ်ၵေႃႈလဵဝ် ၵဵဝ်ႇၵပ်းပၼ်ႁႃ ဢၼ်ပီႈၼွင်ႉၸၢဝ်းၶိူဝ်းတၢင်ႇလၢတ်ႈမႃးၼႆႉ မိူဝ်ႈလႆႈၸတ်းၶိုင်ပဵၼ်လူင်ပွင်ၸိုင်ႈ ၶဝ်ႈႁၢပ်ႇၵၢၼ်ယဝ်ႉ တေဝႆႉပဵၼ်လွင်ႈလမ်ႇလွင်ႈဢၼ်ၼိုင်ႈသေ တေၸတ်းၵၢၼ်ပၼ်ၵႂႃႇ ၶုၼ်ၽိထႃးလၢတ်ႈၼင်ႇၼႆ။ ဝၢႆးသေၼၼ်ႉ ႁူမ်ႈတုမ်ၸၢဝ်းၶိူဝ်း လႆႈဢၢၼ်ႇၶေႃႈပိုၼ်ၽၢဝ်ႇ ႁပ်ႉတွၼ်ႈၽိထႃး ၼေႃႇၸွမ်ၽွင်းလူင်ၸိုင်ႈထႆး ၵေႃႉထီႉ 30 သေ မွပ်ႈၶူဝ်းတွၼ်ႈၶူဝ်းၶွင် ဢွၵ်ႇပိုၼ်ႉတီႈၽႂ်မၼ်းသေ ဢွၼ်ၵၼ်ၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇ။ ဝၢႆးသေၼၼ်ႉ ၽိထႃးၶိုၼ်းသိုပ်ႇၶွပ်ႈၸႂ်ပီႈၼွင်ႉၵူၼ်းမိူင်းပိုၼ်ႉတီႈ တီႈၵၢတ်ႇၸႄႈဝဵင်းႁၢင်တူင်ႈထႅင်ႈ။ တီႈၼၼ်ႈၵေႃႈ မီးပီႈၼွင်ႉၵူၼ်းမိူင်းမႃးပႂ်ႉႁပ်ႉ သတ်းၼႅၼ်ႈတဵမ်ပိုၵ်း ထိုင်တီႈမီးၵူၼ်းပဵၼ်လူမ်း။ ၽိတ်ႉထႃး လိမ်းၸရိူၼ်းလတ်း လၢတ်ႈဝႃႈ မႃးၶွပ်ႈၸႂ်တေႃႇပီႈၼွင်ႉၼႂ်းၸႄႈဝဵင်းႁၢင်တူင်း တီႈဢၼ်ပီႈၼွင်ႉၼႂ်းၶဵတ်ႇပိုၼ်ႉတီႈႁၢင်တူင်း ဝႆႉဝၢင်းၸႂ်သေ လိူၵ်ႈတူဝ်တႅၼ်းပႃႇတီႇၵၢဝ်ႈၵႆႁဝ်းၶႃႈ ၶဝ်ႈသူႇသၽႃးၽူႈတႅၼ်းၵူၼ်းမိူင်း။ ႁဝ်းၶႃႈတေဢမ်ႇႁႂ်ႈပီႈၼွင်ႉႁဝ်းတိူဝ်ႉၸႂ် ႁူမ်ႈတင်းၽူႈလႆႈလိူၵ်ႈလႄႈဢမ်ႇလိူၵ်ႈ။ ပေႃးၶႃႈႁဝ်းပဵၼ်ၸွမ်ၽွင်းလူင်မႃး ၶႃႈတေတူၺ်းလူပၼ်ၵူႈၵေႃႉၵူႈၸဝ်ႈ။ ၶႃႈတေဢမ်ႇပိုၼ်ႉပွႆႇပႅတ်ႈၽႂ်သေၵေႃႉၶႃႈ။ တေၸုင်မိုဝ်းၵၼ်ၵႂႃႇထိုင်ယိူင်းမၢႆ ၵၢၼ်မိူင်းလီ ပၢၵ်ႇတွင်ႉလီ မီးဢၼႃႇၶူတ်ႉ ဢၼႃႇၵၢတ်ႈလီ။ ထိုင်မႃးဝၢႆးဝၼ်း ဝၢႆး 4 မူင်း ၵႅမ်ၼမ်းပႃႇတီႇၵၢဝ်ႈၵႆ ဢၼ်ၽိတ်ႉထႃး လိမ်းၸရိူၼ်းလတ်း ဢွၼ်ႁူဝ် ႁူမ်ႈတင်းဝႃႈတီႈၽူႈတႅၼ်းသၽႃးၵူၼ်းမိူင်းၶွင်ၵၢဝ်ႈၵႆ လႆႈမႃးႁူမ်ႈတူဝ်ၵၼ်တီႈၽၵ်းတူတႃႈပႄးသေ ၵၢဝ်ႇလၢတ်ႈၶေႃႈၵႂၢမ်းၶွပ်ႈၸႂ်ပီႈၼွင်ႉၵဵင်းမႂ်ႇ တင်းဢၼ်လႆႈလိူၵ်ႈလႄႈဢမ်ႇလိူၵ်ႈၵဝ်ၶႃႈသေတႃႉ ၵဝ်ၶႃႈၵေႃႈတိုၼ်းတေယွမ်းႁပ်ႉႁဵတ်းၼႃႈတီႈပုၼ်ႈၽွၼ်း ႁပ်ႉၸႂ်ႉပဵၼ်တူဝ်တႅၼ်းပီႈၼွင်ႉၵႂႃႇဝႃႈၼႆ။ ဝၢႆးသေလႆႈၵၢဝ်ႇလၢတ်ႈလွင်ႈၶွပ်ႈၵုၼ်းမုၼ်ငဝ်းပီႈၼွင်ႉၵူၼ်းမိူင်းၼႂ်းမိူင်းၵဵင်းမႂ်ႇယဝ်ႉၵေႃႈ ၶိုၼ်ႈလူတ်ႉႁႄႇ ၵၢဝ်ႇၶွပ်ႈဢူၵ်းၸႂ်ပီႈၼွင်ႉဢၼ်ပႂ်ႉႁပ်ႉတွၼ်ႈယူႇၸွမ်းၶၢင်ႈတေႃႇ ပေႃးထိုင်ဝဵင်းသၢၼ်သၢႆး။ မိူဝ်ႈထိုင်ၵႂႃႇတီႈၼၼ်ႈၵေႃႈ မီးၵူၼ်းမိူင်းပႂ်ႉႁပ်ႉတွၼ်ႈသတ်းၼႅၼ်ႈလိူဝ်လူၼ်ႉ သၼၢမ်ပၢင်ႇပိုၼ်ႉတီႈၼႅၼ်ႈတဵမ်ၵႂႃႇသဵင်ႈ။ ဝႃႈတီႈၸွမ်ၽွင်းလူင်ၶွင်ထႆး ၽိတ်ႉထႃး လိမ်းၸရိူၼ်းလတ်း ၵၢဝ်ႇလၢတ်ႈၵႂၢမ်းၶွပ်ႈၸႂ်ပီႈၼွင်ႉသၢၼ်သၢႆး ပီႈၼွင်ႉၵဵင်းမႂ်ႇ ဢၼ်ႁပ်ႉတွၼ်ႈဢူပ်းဢုၼ်ႇၸႂ်လႄႈ ဢၼ်လိူၵ်ႈပႃႇတီႇၵၢဝ်ႈၵႆႁဝ်းၶႃႈ ၶဝ်ႈသၽႃးမႃးၼၼ်ႉ ၵၢဝ်ႈၵႆလႄႈတူဝ်ၵဝ်ၶႃႈၵေႃႈ တေဢမ်ႇပိုၼ်ႉပွႆႇၵၼ်တင်းပီႈၼွင်ႉသၢၼ်သၢႆး ပီႈၼွင်ႉၵဵင်းမႂ်ႇယူႇယဝ်ႉ။ တင်ႈတႄႇမိူဝ်ႈၼႆႉၵႂႃႇ ၵဵပ်းမႂ်ႇတၵ်းပိၼ်ႇ ၸိုင်ႈထႆးတၵ်းပိၼ်ႇ ဢမ်ႇဝႃႈဢီႈသင်တေၵိူတ်ႇၶိုၼ်ႈ ပေႃးႁဝ်းႁူမ်ႈမိုဝ်းၵၼ် ၼႅတ်ႈၼႅတ်ႈၵႅၼ်ႇၵႅၼ်ႇမၼ်ႈၵိုမ်းၸိုင် ႁဝ်းတိုၼ်းတေၽႃႇၽၼ်ႇႁွတ်ႈထိုင်တီႈၸိုၵ်းယွတ်ႈပၢႆၸွမ် ယိူင်းမၢႆသုင်သုတ်းၶွင်ႁဝ်းယူႇယဝ်ႉ။ ၵၢၼ်မိူင်းလီ ပၢၵ်ႇတွင်ႉလီ မီးဢၼႃႇၶူတ်ႉ။ မွၼ်းၶိူဝ်း ဝၼ်းထီႉ 20၊ 23 လိူၼ် ပီ 2023။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။